မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ ဝၼ်းၼႆႉ ဝၼ်းထီႉ 20 လိူၼ်ထူၼ်ႈ 3 ပီၵလဵတ်ႈ 2020 ၶႃႈ။ ပီတႆးၶႃႈ 2114 ၼီႈ။ ဝၼ်းၼႆႉ ဝၼ်းသုၵ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉ ၶၢဝ်းယၢမ်း 4 မူင်း 30 ၼႃးထီးၼႆႉၼေႃႈ မိူင်းၸိုင်ႈထႆးၵေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ ၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢေႃႈၶႃႈ မိူဝ်ႈၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉ ဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆၶႃႈ။ ဢေႃႈၶႃႈ ၵေႃႈ ၵမ်းဢွၼ်တၢင်းသုတ်းၼႆႉၼေႃႈ ၵေႃႈ မီးတႆးၵေႃႉတႆးသေႇၶႃႈ ၸၢႆးယွတ်ႈၼုမ်ႇၼေႃႈ။ ဢၼ်ၼႆႉၵေႃႈ ၸိုဝ်ႈႁွင်ႉဝႃႈ ပီႈၸၢႆးၼုမ်ႇၼႆႉၼေႃႈ ၵေႃႈပဵၼ်ပီႈၼွင်ႉတႆးၶႃႈၼႆႉၼေႃႈ ၵေႃႈ ၶပ်းလူတ်ႉသၢမ်လေႃႉၼႆႉၼေႃႈ တႃႈၶီႈလဵၵ်း မႄႈသၢႆၼႆႉၼေႃႈ ၼႆႉၵေႃႈ ပိူၼ်ႈၶဝ်ႈဢွၵ်ႇၵူႈဝၼ်းၵူႈဝၼ်းၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ ၶႂ်ႈပွၵ်ႈမိူဝ်းႁိူၼ်း ဢမ်ႇၼၼ် ပီႈၼွင်ႉတႆးၶႃႈ ပွၵ်ႈမိူဝ်းတၢင်းႁိူၼ်း ဢမ်ႇႁူႉတေႁႃၽႂ် ဢမ်ႇႁူႉတေမိူဝ်းၸွမ်းၵႃးၽႂ်ၼႆႉၼေႃႈ ၵေႃႈ ထူဝ်းႁႃ ပီႈၸၢႆးၼုမ်ႇႁဝ်းၶႃႈလႆႈၼႆႉၼေႃႈ ၵေႃႈ ထူဝ်းႁႃလႆႈၶႃႈ။ ပိူၼ်ႈတေမႃးႁပ်ႉၼႆႉၼေႃႈ ၵေႃႈ တႃႈၶီႈလဵၵ်း မႄႈသၢႆၼႆႉၼေႃႈ။ ဢၼ်ၼႆႉၵေႃႈပဵၼ် လူတ်ႉသၢမ်လေႃႉၼႆႉၼေႃႈ။ ဢေႃႈၶႃႈ တႄႉဝႃႈ မၼ်းပီႈၼွင်ႉတႆးၶႃႈ လႆႈႁၼ်ၵၼ်ယူႇၼႆႉၼႆႉၼေႃႈ ၵေႃႈ ပီႈၼွင်ႉတႆးၶႃႈ မီးၶူဝ်းမီးလႅင်း မိူဝ်းတင်းၼမ် ၵေႃႈလႆႈၶႃႈ။ မီးၶူဝ်းမီးလႅင်း ၼမ်ၼမ် ၼမ်ၵႃႈၵေႃႈလႆႈၼႆႉၼေႃႈ ၵေႃႈဝႃႈပဵၼ်လူတ်ႉသၢမ်လေႃႉ ႁပ်ႉၸၢင်ႈၼႆႉၼေႃႈ။ ထူဝ်းႁႃပီႈၸၢႆးၼုမ်ႇႁဝ်းၶႃႈလႆႈၼႆႉၼေႃႈ။ သင်ဝႃႈမိူဝ်းထိုင်တီႈ မႄႈသၢႆယဝ်ႉၼႆႉၼေႃႈ ၵေႃႈပီႈၸၢႆးၼုမ်ႇႁဝ်းၵေႃႈ တေမႃးႁပ်ႉဢဝ်သေလႄႈ မိူဝ်းၸွမ်းပီႈၸၢႆးၼုမ်ႇႁဝ်းၼႆႉၼေႃႈ ဢမ်ႇတွင်ႈလႆႈမႆႈၸႂ်ၼႆႉ ပဵၼ်ၵူၼ်းတႆးၵူၺ်းၼႆႉၼေႃႈ ပဵၼ်ပီႈၼွင်ႉတႆးၶႃႈၵူၺ်း ပဵၼ်ဢူၺ်းၵေႃႉဢူၺ်းသေႇၵၼ်ၼႆႉၼေႃႈ ပဵၼ်ၵူၼ်းႁူႉၸၵ်းၵၼ်တင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈ ၼႆၶႃႈ။ သင်ဝႃႈပီႈၼွင်ႉတႆးၶႃႈ တေပွၵ်ႈမိူဝ်းႁိူၼ်းၵၼ်ၼႆႉၼေႃႈ တင်း သင်ဝႃႈမိူဝ်းတၢင်းမႄႈသၢႆ တႃႈၶီႈလဵၵ်းၼႆႉၼေႃႈ ဢမ်ႇႁူႉဝႃႈ တေမိူဝ်းႁႃၽႂ် ဢမ်ႇႁူႉဝႃႈ တေမိူဝ်းၸွမ်းၵႃးၽႂ်ၼႆႉၼေႃႈ ၵေႃႈ ထူဝ်းႁႃပီႈၸၢႆးၼုမ်ႇႁဝ်းလႆႈၼႆႉၼေႃႈ ၵေႃႈ ၽူႈထူဝ်းၵေႃႈမီးဝႆႉယူႇ မီးဝႆႉပၼ်ယူႇၼႆႉၼေႃႈ ၵေႃႈထူဝ်းႁႃၵေႃႈလႆႈၶႃႈ။ သင်ပီႈၼွင်ႉတႆးၶႃႈ တေပွၵ်ႈမိူဝ်းတၢင်းႁိူၼ်းတၢင်းယေးၵၼ်ၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတႆးၶႃႈ ပွၵ်ႈမိူဝ်းႁိူၼ်းယေးၵၼ်ၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢၼ်တီႈဢမ်ႇပႆႇပွၵ်ႈမိူဝ်းၼႆႉၵေႃႈ မီးဝႆႉယူႇတင်းၼမ်ၼႆႉၼေႃႈ။ ၵေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၵေႃႈ ႁူႉၵၼ်ယူႇၼႆႉၼေႃႈ ပဵၼ်ၽွင်းယၢမ်း ၶႆႈဝတ်းၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉၼေႃႈ ဝႆႇရတ်ႉၶူဝ်ႇဝိတ်ႉၼႆႉၼေႃႈ ၼႆႉၶႃႈ ပီႈၼွင်ႉတႆးၶႃႈ တေၶႂ်ႈမိူဝ်းယူႇတၢင်းႁိူၼ်းတၢင်းယေး တၢင်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေလွတ်ႈၽေးလီယူႇၼႆႉၼေႃႈ။ ၵေႃႈဝႃႈ ၶႆႈဝတ်းၶူဝ်ႇဝိတ်ႉၼႆႉ ပွၼ်ႉဝႃႈဢမ်ႇမီးၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ တီႈပိူၼ်ႈဝႃႈ တီႈတိုၵ်ႉ ဢမ်ႇမီးၵူၼ်းၸပ်းယေႃးၵႃႇတၢင်းပဵၼ် ၶႆႈဝတ်းၶူဝ်ႇဝိတ်ႉၼႆႉၼေႃႈ ၼႆႉၵေႃႈတေမီး မိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းလၢဝ်းၼႆႉ သွင်မိူင်းၵူၺ်းၼႆႉၼေႃႈ တီႈဢၼ်ဢမ်ႇမီး ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉၼႆႉၼေႃႈ 2019 ၼႆႉၼႆႉၼေႃႈ ၵေႃႈမီး မိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းလၢဝ်းၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ သင်ဝႃႈမီးငိုၼ်းမီးတွင်း ၵေႃႈလီယူႇၼႆႉၼေႃႈ မိူဝ်းယူႇမိူဝ်းသဝ်းမိူင်းႁဝ်းဝႆႉသေ ၸူဝ်ႈၵႅပ်ႉၵမ်းၼိုင်ႈၼႆႉၼေႃႈ။ သင်ဝႃႈ ယေႃးၵႃႇတၢင်းပဵၼ် ဢၼ်ပဵၼ်ယူႇယၢမ်းလဵဝ်ၼႆႉၼေႃႈ ၶႆႈဝတ်း ဝႆႇရတ်ႉၼႆႉၼေႃႈ ၶူဝ်ႇဝိတ်ႉ 2019 ၼႆႉ လႆႈႁၢႆၵႂႃႇယဝ်ႉၼႆႉၼေႃႈ ၸင်ႇၵွႆႈပွၵ်ႈမႃးၶိုၼ်း ၼႂ်းမိူင်းၸိုင်ႈထႆးၼႆႉၵေႃႈ လီယူႇၶႃႈ။ သင်ဝႃႈမီးငိုၼ်းမိူဝ်းၼႆႉၵေႃႈ ယူႇၼႂ်းမိူင်းၸိုင်ႈထႆးၼႆႉၵေႃႈ လီယူႇမိူၼ်ၵၼ်ၼႆႉၼေႃႈ။ ၵေႃႈဝႃႈ ငိုၼ်းပဵၼ်လွင်ႈယႂ်ႇၼႆႉၼေႃႈ။ သင်ဝႃႈမီးငိုၼ်းၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ သင်ဝႃႈမီးငိုၼ်းၼႆႉၵေႃႈ မၼ်းၵေႃႈငၢႆႈၵႂႃႇၵူႈလွင်ႈ လႄႈၵေႃႈ ၵူႈပိူင်ၼႆႉၼေႃႈ။ ႁဝ်းၶႃႈတေႁဵတ်းသင်ၵေႃႈ မၼ်းငၢႆႈဢႃႈ။ သင်ဝႃႈႁဝ်းၶႃႈမီးငိုၼ်းၼႆႉၼေႃႈ သင်ဝႃႈမီးငိုၼ်းၼႆႉၵေႃႈ ယၢပ်ႇၸႂ်ၼိုင်ႈၼႆႉၼေႃႈ။ ဢေႃႈၶႃႈ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၶဝ်ၼေႃႈ သိုၵ်းတပ်ႉမတေႃႇ ဢဝ်တီႈလိၼ် ပီႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယၢဝ်းၶႃႈ ပူၼ်ႉမႃး ဢဝ်ၵႂႃႇၸႅၵ်ႇပၼ်ၶိုၼ်း ၸၢဝ်းၶိူဝ်းမၢၼ်ႈၶဝ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ။ တပ်ႉမတေႃႇမၢၼ်ႈ ၸႅၵ်ႇပၼ်တီႈလိၼ်ၼေႃႈ ၸၢဝ်းၶိူဝ်းမၢၼ်ႈ ဢၼ်ယူႇၼႂ်းမိူင်းတႆး တင်းၼမ်။ တပ်ႉမတေႃႇမၢၼ်ႈ ဢၼ်ပၵ်းတပ်ႉသဝ်းဝႆႉတီႈ ထုင်ႉၵဵင်းၶမ်းလူင် ၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်း ၸႅၵ်ႇၽႄပၼ် တီႈလိၼ်ၽုၵ်ႇသွမ်ႈ ၸၢဝ်းၶိူဝ်းမၢၼ်ႈ ဢၼ်ႁႃၵိၼ်လဵင်ႉတွင်ႉ ၼႂ်းမိူင်းတႆးၼၼ်ႉ ၼိုင်ႈႁိူၼ်းလႂ် တီႈလိၼ် 50 ဢေႇၵႃႉ ဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉ တပ်ႉမတေႃႇမၢၼ်ႈ ၶမယ 510 ဢၼ်ယူႇဝႆႉ ၽၢႆႇတႂ်ႈၵုမ်းၵမ် တိူင်းသိုၵ်းဝၼ်းဢွၵ်ႇ ယပၶ ဝဵင်းလူင်တူၼ်ႈတီး ၸႅၵ်ႇၽႄပၼ်တီႈလိၼ် ပႃႇမႆႉ ၼႂ်းထုင်ႉၵဵင်းၶမ်းလူင် တႃႇၸၢဝ်းၶိူဝ်းမၢၼ်ႈ ဢၼ်ယူႇဝႆႉၼႂ်းမိူင်းၸိုင်ႈတႆး ၼိုင်ႈႁိူၼ်းလႂ် 50 ဢေႇၵႃႉ ဝႃႈၼႆ။ ပၼ်ၽဵဝ်ႈပႃးပႃႇမႆႉ ႁႂ်ႈလိူမ်ႈမူတ်းယဝ်ႉ တေႁဵတ်းပၼ်ပႃးထႅင်ႈဝႂ်တီႈလိၼ် မိူၼ်ၼင်ႇ ပၢၵ်ႇ 05 ၼၼ်ႉၼႃႇ ပုင်ႇၸၢမ်ႇ ဢၼ်ဝႂ်တီႈလိၼ် မၢႆ 7 ပုင်ႇၸၢမ်ႇ ၸိူဝ်းၼႆႉ ႁႂ်ႈယဝ်ႉတူဝ်ႈလီငၢမ်း ၼႂ်းပီ 2020 ပႃးၸဵမ်ၵမ်းလဵဝ် ႁႂ်ႈပေႃး တေပဵၼ်တၢင်းၵၢၼ် ၸွမ်းပိူင်ၸိုင်ႈမိူင်းၼၼ်ႉ ၼႆယဝ်ႉ။ တီႈလိၼ် တပ်ႉမတေႃႇမၢၼ်ႈ ၶမယ 510 တီႈဢၼ်ၸႅၵ်ႇၽႄပၼ်ၼႆႉ ၸဝ်ႈၶွင်တီႈလိၼ် ပဵၼ်ၸုမ်းၶွမ်ႇပၼီႇ ၸုမ်းၼိုင်ႈသေ ၼင်ႇႁိုဝ် တေသိုဝ်ႉလႆႈတီႈလိၼ်ၼၼ်ႉ ၶွမ်ႇပၼီႇ မျႃႉၸဵင်းဢွင်ႇ လႄႈ ၽၢႆႇၶွၼ်ႇလူင်ပွင်ၸိုင်ႈမၢၼ်ႈ ပၼ်ငိုၼ်း ၵူႈၼိုင်ႈၵေႃႉ ဢေႇၵႃႉလႂ် 150,000 ပျႃး ထႅင်ႈသေဢမ်ႇၵႃး ပေႃးၶႂ်ႈသိုဝ်ႉၸၢၵ်ႈထႆ ဢၼ်ၶိုတ်းၵၢပ်ႈသေ ထႆသူၼ် ပၼ်ငိုၼ်း 1 လိူၼ်လႂ် 1 ဢိတ်း ငိုၼ်းၽွၼ်ႇ ဢမ်ႇၼၼ် ၵႃႈၶၼ် ငိုၼ်းမွၵ်ႈ 280 သႅၼ်ပျႃး လႄႈ 480 သႅၼ်ပျႃး ၸိူဝ်းၼၼ်ႉၵေႃႈ လႆႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ ထတ်းသၢင်ၼႄဝႃႈ ၸၢဝ်းၶိူဝ်းတႆး လႄႈ ၸၢဝ်းၶိူဝ်းဢၼ်ၵိုၵ်းၽႅၼ်ႇလိၼ်မႃး ဢၼ်ပဵၼ်ၵူၼ်းၸႃႇတိၵိုၵ်း တီႈလိၼ်မႃးသေ ႁဵတ်းၵိၼ်မႃး ပၢၼ်သိုပ်ႇပၢၼ် တႄႇမိူဝ်ႈပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉတႄႉ တႃႇတေယွၼ်းဝႂ်တီႈလိၼ် သူၼ်ႁႆႈၼႃးတူဝ်ၵဝ်ႇ တီႈလုမ်းတီႈလိၼ်လူင်ပွင်ၸိုင်ႈၼၼ်ႉ လႆႈၸႂ်ႉၶၢဝ်းယၢမ်း လၢႆလၢႆပီယဝ်ႉ ယင်းပႆႇလႆႈၵွၼ်ႇ ဝႃႈၼႆ။ တွၼ်ႈတႃႇၸၢဝ်းၶိူဝ်းမၢၼ်ႈ ၸိူဝ်းမႃးယူႇသဝ်းၼႂ်းမိူင်း သၼ်လွႆၸိုင်ႈတႆးႁဝ်းၶႃႈတႄႉ တႃႇတေ တွတ်ႈမႄးၼႂ်းပၢင်လိူၵ်ႈတင်ႈၵေႃႈ လႆႈထႅင်ႈၼႆယဝ်ႉ ဝႃႈၼႆၼႆႉ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈဢမ်ႇတြႃး လႄႈ လွင်ႈဢမ်ႇၽဵင်ႇပဵင်းၼႆၼေႃႈ။ ဢၼ်ၼႆႉၶႃႈ ၶႃႈၸၢႆးယွတ်ႈၼုမ်ႇၵေႃႈ လႆႈႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ ဢမ်ႇမီးလွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ ဢမ်ႇမီးလွင်ႈတႅပ်းတတ်းႁင်းၶေႃၼႆၼေႃႈ။ ႁဝ်းၶႃႈ ဢမ်ႇမီးလွင်ႈၽဵင်ႇပဵင်း ဢမ်ႇပႆႇမီးၼႆၼေႃႈ။ ၵွပ်ႈဝႃႈ မိူၼ်ၼင်ႇ တပ်ႉမတေႃႇမၢၼ်ႈၶဝ်ၼႆၼေႃႈ ၵေႃႈလုမ်းလႃးတူၺ်းထိုင်ပၼ် ၸၢဝ်းၶိူဝ်းမၢၼ်ႈၶဝ်ၵူၺ်းၼႆၼေႃႈ။ မိူၼ်ၼင်ႇ ၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈသမ်ႉ ၶဝ်ၶဝ်ႈမႃးၼႂ်းမိူင်းတႆးသေလႄႈ ၶဝ်ႈမႃးၶီႇၼဵၵ်း တဵၵ်းတဵင် ပေႉၵိၼ်လူလၢႆ ဢဝ်တၢႆၼႆၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း ၵေႃႈတင်းၼမ်ၶႃႈ။ ဝႃႈတေပဵၼ်တီႈလိၼ်သူၼ်ႁႆႈၼႃးၵေႃႈ မႃးယႃႉမႃးၵဝ်း မႃးသိမ်းဢဝ် ၵႂႃႇပဵၼ်ၶွင်ၶဝ်လၢႆလၢႆၵေႃႈ မီးမႃးတင်းၼမ်ၼႆၼေႃႈ။ ပေႃးဝႃႈပဵၼ်ၸၢဝ်းၶိူဝ်းၶဝ်ၶိုၼ်း ၶဝ်သမ်ႉၶိုၼ်း ဢဝ်တီႈလိၼ်သူၼ်ႁႆႈၼႃး တီႈဢၼ်ႁုပ်ႈသိမ်းဢဝ် တီႈပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈသေလႄႈ ၵႂႃႇၸႅၵ်ႇၵႂႃႇၽႄပၼ်ၼႆၼေႃႈ ၵူၼ်းၸၢဝ်းၶိူဝ်းမၢၼ်ႈၶဝ်ၶိုၼ်းၼႆၼေႃႈ။ ၼႆႉပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁၼ်ဝႃႈ မၼ်းၽဵင်ႇပဵင်းယူႇႁႃႉၼႆၼေႃႈ။ ၶႃႈၸၢႆးယွတ်ႈၼုမ်ႇဝူၼ်ႉဝႃႈ ဢမ်ႇၽဵင်ႇပဵင်းၼႆၼေႃႈ။ ၵွပ်ႈဝႃႈႁဝ်းၶႃႈပဵၼ်ၸဝ်ႈၶွင်ဝၢၼ်ႈမိူင်း လႄႈ ၸဝ်ႈၶွင်ၽႅၼ်ႇလိၼ်ၸိုင်ႈတႆးၵူၺ်း ႁဝ်းၶႃႈ ဢမ်ႇမီးလွင်ႈသုၼ်ႇလႆႈသုၼ်ႇပဵၼ်သင်ၼႆၼေႃႈ။ ၶဝ်မႃးယႃႉမႃးလႅၼ် မႃးၵဝ်းမႃးဢဝ် တီႈလိၼ်သူၼ်ႁႆႈၼႃးၼႆႉ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇသေလႄႈ သမ်ႉၵႂႃႇၸႅၵ်ႇၽႄပၼ်ၼႆၼေႃႈ ၸၢဝ်းၶိူဝ်းမၢၼ်ႈၶဝ်ၶိုၼ်းၼႆႉ ၼႆႉဢမ်ႇထုၵ်ႇလီပဵၼ်ၼႆၼေႃႈ။ ၵွပ်ႈဝႃႈ တီႈလိၼ်သူၼ်ႁႆႈၼႃး ႁဝ်းၶႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ ၵေႃႈ မီးမႃးပီယၢဝ်းၶၢဝ်းႁိုင်ၼႆႉၼေႃႈ တႄႇမိူဝ်ႈပၢၼ်ၵွၼ်ႇ ပူႇမၢၼ်ႇၼႃးယႃးႁဝ်းၶႃႈပုၼ်ႉၼႆႉၼေႃႈ ထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ သိုၵ်းတပ်ႉမတေႃႇမၢၼ်ႈၶဝ်ၼႆႉၼေႃႈ သမ်ႉတေဢဝ်ၵႂႃႇၸႅၵ်ႇၽႄပၼ်ၸၢဝ်းၶိူဝ်းမၢၼ်ႈၶဝ်ၶိုၼ်းၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ဢမ်ႇပဵၼ်လွင်ႈတီႈ ဢမ်ႇၽဵင်ႇပဵင်းလႄႈ ဢမ်ႇထုၵ်ႇတွင်ႈလႄႈ မၼ်းဢမ်ႇထုၵ်ႇမႅၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးၼႆႉၼေႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်တိုၵ်းတေႃးၽူႈၶဵၼ်ၼႆႉၼေႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈလႆႈၶႃႈ။ ႁဝ်းၶႃႈ ယႃႇပေၵူဝ် ယဝ်ႉၵေႃႈ ယႃႇပေလိုမ်းၼႆႉၼေႃႈ ဝႃႈႁဝ်းၶႃႈမီးဝၢၼ်ႈမီးမိူင်း မီးၸိူဝ်ႉမီးၶိူဝ်းၼႆႉ မီးၽႃႇသႃႇ သႃႇသၼႃႇ ၽိင်ႈငႄႈၽိင်ႈထုင်း ႁဝ်းၶႃႈမီးဝႆႉ ၵူႈၸိူဝ်ႉၵူႈလွင်ႈလႄႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉ ႁဝ်းၶႃႈ ၶႃႈၸၢႆးလုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။